လႆႈယိပ်းၵွင်ႈ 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 ၵွႆးသမ်ႉ ၵွႆးထိုင်ထိုင်လႃႈ ပိုတ်ႇမေႃႈ ၵွႆးသမ်ႉ။ မႃးလႆႈ မႃးလႆႈ ပၢင်ႇ မႃးလႆႈ မႃးလႆႈ။ ဢဝ်မႃးလႆႈ ဢဝ်မႃးၼၼ်ႉလႄႈ ၵူၼ်းမႃးၵူဝ်ပဵၼ် ၵေႃႈမီးၵႃႈၶိူဝ်းလႆႈမႃး ဢၢႆႈလူင်း ၵွင်ႈမူးၼႆႉ ဢၢႆႈ ၵူၼ်းမႃးၵူဝ်မူတ်းၵေႃႈ ၼႆႉၵွင်ႈမူးၸွင်ႇ ၵေႃႈယႃႇလႆႈၵွင်ႈ မႃးၵႆႉ ယႃႇလႆႈၵိၼ် ႁႃၵွင်ႈႁႃၵၢင်ႁႅၼ်းၵေႃႈ ၵေႃႈမီးၵွင်ႈထႅတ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 ်ႈၵေႃႈလူး။ ဢွၵ်ႇလႆႈ ဢွၵ်ႇလႆႈ။ လူင်းတီႈလိူၼ်မႃးၼႃႇ ၵူႈတၢႆဢႃႈ။ လူင်းပႆႁိမ်းၶူဝ်ၼႆႉ ဝႃႈသူၸဝ်ႈ ဢူၺ်း ၶူဝ်ၼႆႉဝႃႈ။ ဢူဝ်ႈ ပႆၼႃႇ။ လုၵ်ႉသဵင်ယၢဝ်းမႃး လုၵ်ႉၶႅမ်ႉၼႆႉ လုၵ်ႉၶႅမ်ႉၼႆႉ။ ပႆၵႂႃႇၼႆႉၼႃႇ လုၵ်ႉၶႅမ်ႉၼႆႉ။ လုၵ်ႉၶႅမ်ႉၼႆႉ။ ပႆလုၵ်ႉၶႅမ်ႉၼႆႉ ၵႆၵႆ။ ဢၢႆႈၸေႈ လုၵ်ႉယူႇၼူၺ်ႇ။ ၸေႈ ဢၢႆႈၸေႈ လုၵ်ႉမႃး။ လူင်းၵႂႃႇမၼ်းၼႃႇ ၵေႃႈလႆႈၶွင် တၢႆၵႂႃႇ။ ၶၢင်ႈယၢၵ်ႈၵၼ်လီလီ။ ဢူဝ်ႇၶေႇ ၼႆႉၼေႃႈ 1-1 ၸဵတ်းၵေႃႉ ၸဵတ်းၵေႃႉ။ မၼ်းၵေႃႈမီးပိုၼ်းမႃး မိုဝ်းပိူၼ်ႈသၼ်ႇၼႃႇ မၼ်းၵေႃႈၼႆႉ။ ၸႂ်ႉပိုၼ်းၵၼ်ၶိုၼ်းလႄႈ ၵေႃႉသွင် ၵၼ်ၶိုၼ်းဢႃႈ ၵၼ်ၶိုၼ်းၼိူဝ်တိုၵ်းၼေႃႈ ၵၼ်ၶိုၼ်းၼိူဝ်တိုၵ်းႁၼ်မူတ်း။ ၵၼ်ၶိုၼ်းၵေႃႈ ႁဝ်းႁႂ်ႈပိူၼ်ႈဢဝ်ၵွင်ႈသွင်မႃး။ မၼ်းမီးၽႂ်ၸိူင်ႉၼႆ ၵွပ်ႈလူင်း မီးၽႂ်လူင်း တေလူင်းႁႂ်ႈလုၵ်ႉၵၼ်လူး။ ဝေလႃးၵၢၼ်ၶိုၼ်ႈၼိူဝ်တိုၵ်း ႁၼ်ယူႇမၼ်းၼေႃႈ။ တေႃႇလမ်းယိုဝ်းမႃးလႆႈႁေ ယဝ်ႉႁေ ၵွင်ႈၸဵဝ်းဢႃႈ။ ၶႃႈ ၵွင်ႈၸဵဝ်း ၶိုၼ်ႈမႃးလႆႈယိုဝ်း။ ၵူၼ်းတီႈတၢႆ တၢႆ ၶဝ်တေမႃးထႅင်ႈလိူတ်ႈသူဢႃႈ။ ၶဝ်မီးၽႂ်ၼႃႇ ၶဝ်ႁႆႈၼႆႉၼႃႇ တၢႆ တၢႆယဝ်ႉၼႃႇ။ တၢႆၵေႃႈတၢႆယဝ်ႉ။ မႃးၵေႃႈမႃးၵေႃႈလႆႈ။ မႃး မႃးမႃးႁႄႉ။ ၸဝ်ႈသူမႃးလႆႈယိုဝ်းၵူၼ်းၼႆႉၵေႃႈ ၸဝ်ႈသူၵႂႃႇၼႃႇ။ ယိုဝ်းၽႃႈမီးႁဝ်းၵၼ်ၵၼ်လူး။ မီးႁဝ်းၵၼ်ၵၼ်လူး လႆႈယိုဝ်းၵၼ်ယဝ်ႉလူး။ မၢင်ၼႃႇ သူၵၼ်ၼႃႇၵေႃႈ။ ၵေႃႈႁဝ်းၵၼ်ၵၼ်လူး။ မၢင်ၼႃႇ။ ၸိူဝ်းမႃးၶႅင်ႇၵၼ်။ ယႃႇပေဝိုၼ်း ယႃႇပေဝိုၼ်း တၢႆပေႃးလႆႈ။ သၵ်းဝၼ်းၶဝ် မီးလႃႈဝိုၼ်း။ ဝိုၼ်းၵေႃႈမီးႁႃႉ။ မႃး ပႆႇမႃးလႆႈၵွင်ႈၼႆႉ မႃးတႄႉလူၺ်ႈဝိုၼ်း။ မႃးလႃႈ ပႆႇမႃးၵေႃႈ။ ၶဝ်မႃးပုၵ်ႉၶႅဝ်ႉၼႃႇ။ ၵေႃႈႁႃၵူၼ်းၵၼ်ၵႂႃႇမႃးလႄႈ။ ၶဝ်မႃးပုၵ်ႉၶႅဝ်ႉၼႆႉ ၵေႃႈမီးၼႆႉၼႆႉ။ ယိၼ်းသဵင်ဢိတ်းဢွၼ်ႇၼႆႉ။ ၼွႆႉၵေႃႈမီးၼႆႉၼွႆႉ။ မီးၵႃႈလႂ်။ မႃးဝႆႉ မႃးဝႆႉၼႆယဝ်ႉ။ ၸႂ်ႈၶွင်ၶၢမ်ႈၵၼ်ၼေႃႈ ယွတ်ႈၵၼ်ၼႃႇ။ ယွတ်ႈၵၼ်ၼႃႇ ၵေႃႈပွႆႇၶွင်ၵႂႃႇ ပုတ်းၼေႃႈ ပုတ်းၶိုၼ်းဢဝ် တီႈလႂ် ပုတ်းယိင်းၸႂ်။ တိုၵ်ႉၵႆၼႃႇ ယိၼ်း။ ၸႂ်ဝိၼ်းမႃး ပႂ်ႉတူၺ်းၵွၼ်ႇၼၼ်ႉ။ လႆႈဝိၼ်းမႃး တွင်ႈတၵ်ႉၵၼ်။ မၼ်းၵူဝ်ၵေႃႈလႆႈ ဢမ်ႇၶႅၼ်ႇဢႃႈ။ ၽၢၵ်ႇၵူၼ်းယူႇ ၸႂ်ၶဝ်ယၢပ်ႇယူႇ ၽၢၵ်ႇၵူၼ်း မီးဢႃႈ လူင်းမႃး။ ၼၼ်ႉငႆႈ ၼၼ်ႉငႆႈ တၢႆယဝ်ႉ ၼၼ်ႉလႄႈ ၶႂ်ႈယူႇၽၢၵ်ႇၵူၼ်းၼႃႇ။ ၼႂ်းႁိူၼ်းဝႃႈၼႃႇ ၼႂ်းႁိူၼ်းဝႃႈ။ မၼ်းမီးၵႃႈၵမ်ႈၽႅင်ၼႆႉ။ ဢေႃႈ တီႈႁိူၼ်း တီႈၵမ်ႈၽႅင်။ ထၢၼ်ႇၼႃႇ ထၢၼ်ႇၼႃႇ။ ဢၢႆႈတူဝ်လူင် ထၢၼ်ႇၼႃႇ။ ပၢင်ႇ။ သွင်ဢႃႈ။ သမ်ႉၺႃးၸၢတ်ႈလေႃႈ။ ၼမ်ႉမၼ်းလူၺ်ႈ ၼမ်ႉ။ ၸႂ်ႈ ၸႂ်ႈ ၸႂ်ႈ။ ယႃႇယူႇမူတ်းၵူၺ်း။ ဢိူဝ်ႈ ပီႈသၽၢၼ်းၼႆႉမႃး ပႃႇသိတ်ႉ ပႃႇသိတ်ႉ။ မီးတီႈၵမ်ႈၽႅင်ၽၢႆႇပုၼ်ႉၼႆႉ ၵေႃႈၼၼ်ႉတႄႉ ဢၼ်ၼႆႉ ၶိင်းပုၼ်ႉမိူဝ်ႈၵႆႈ။ ဢေႃႈ ၶႃႈၼႃႈ ၶႃႈၼႃႈ ၶႃႈၼႃႈ။ ၶႃႈၼႃႈ ၶႃႈၼႃႈ ၶႃႈၼႃႈ။ ၶႃႈၼႃႈ ၶႃႈၼႃႈ။ ႁိူၺ်း လႆႈယိပ်းၵွင်ႈ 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 ၵွႆးသမ်ႉ ၵွႆးထိုင်လႆႈပိူတ်ႇမေႃႈ ၵွႆးသမ်ႉ။ လႆႈယိပ်းၵွင်ႈဢႃႈ။ ဢူဝ်ႇၶေႇၼေႃႈ လႆႈမႃးသွင် ၵွႆးၵမ်ႇ လႆႈယိပ်းၵွင်ႈဝႃႈ။